ၼႂ်းၸိူင်းၼႆႉၵေႃႈ ၶႃႈၵေႃႈလႆႈၶဝ်ႈႁူမ်ႈပႃးဝႆႉပဵၼ်ပေႃႈၼၢင်းၸိူင်းၵေႃႉၼိုင်ႈၶႃႈၼႃႇၼေႃႈ။ ပေႃးဝႃႈတၢင်းၼွၵ်ႈတႄႉတႄႉၵေႃႈ ဢၼ်ပဵၼ်ပေႃႈမႄႈၵေႃႉၼိုင်ႈၼႆႉၶႃႈၼႃႇၼေႃႈ။ ပေႃးဝႃႈလုၵ်ႈလၢင်းႁဝ်း ထုၵ်ႇႁဵတ်းႁၢႆႉၸႃႉၼႂ်းၼႃႈႁိူၼ်း မိူၼ်ၼင်ႇဝႃႈႁဝ်းမီးလုၵ်ႈယိင်း မၼ်းတေၵူပ်ႉၵူႈတႅင်ႇၼႃႈႁိူၼ်းႁေ ၵႂႃႇယူႇၸွမ်းပေႃႈၸဝ်ႈႁိူၼ်းၼႆၶႃႈၼႃႇၼေႃႈ။ ပေႃးဝႃႈမိူဝ်ႈၽွင်းယၢမ်းမၼ်းတေမီးမႃး ထုၵ်ႇႁဵတ်းႁၢႆႉၸႃႉၼႂ်းႁိူၼ်းၼႆၼႆ ဢၼ်ပဵၼ်ၵေႃႉပဵၼ်ပေႃႈမႄႈၼႆႉ ထုၵ်ႇလီၶိုၼ်းဢုမ်ႈႁွပ်ႇ လုၵ်ႈလၢင်းႁဝ်းၼၼ်ႉၶႃႈၼႃႇၼေႃႈ။ ဢၼ်ပဵၼ်လုၵ်ႈယိင်းႁဝ်းၼႆႉၵေႃႈ ပဵၼ်ႁိုဝ်ၵေႃႈယဝ်ႉ မၼ်းၵေႃႈတေၶိုၼ်းမႃးႁႃႁူမ်ႈၽူၺ်းပေႃႈမႄႈ မၼ်းတေၶိုၼ်းမႃးႁႃတီႈပိုင်ႈတီႈဢိင် တီႈၽၵ်းၸႂ်မၼ်းၼၼ်ႉၶႃႈၼႃႇၼေႃႈ။ ပေႃးၸိူင်ႉၼၼ်ၼႆ ဢၼ်ပဵၼ်ပေႃႈမႄႈၼႆႉ ဢမ်ႇၸႂ်ႈဝႃႈ ၵူဝ်ၼႃႈတႃလုၼႂ်းၵႄႈတူင်ႇဝူင်းၵူၼ်းႁေ ၵူဝ်ဝႃႈ တူင်ႇဝူင်းၵူၼ်းၼႆႉ သႄႉၼႄးႁႃႉ ပွင်ႉလႃႇႁဝ်းႁႃႉ တေဢမ်ႇႁၼ်လီတေႃႇႁဝ်းႁႃႉၼႆ ဢမ်ႇၸႂ်ႈဝႃႈၵႂႃႇၶဝ်ႈၸႂ်ၼႂ်းတူင်ႇဝူင်း ဢၼ်ပိူၼ်ႈတၢင်းႁၼ်ထိုင်ပိူၼ်ႈ ႁၼ်တေႃႇႁဝ်းၼၼ်ႉ ႁဝ်းတေလႆႈၶဝ်ႈၸႂ်တီႈလုၵ်ႈလၢင်းႁဝ်း ဢၼ်ပဵၼ်လုၵ်ႈႁဝ်းၵေႃႉထုၵ်ႇၺႃးႁဵတ်းႁၢႆႉၸႃႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈမီးမႃးပၼ်ႁႃၸိူင်ႉၼႆၼႆၵေႃႈ ၶႂ်ႈႁႂ်ႈၶဝ်ႈၵႄႈ ၶဝ်ႈႁႃၵႄႈလိတ်ႈပၼ် တီႈဢၼ်ပဵၼ်ၼႂ်းမူႇႁေႃႁိူၼ်း ဢၼ်ပဵၼ်ထုၵ်ႇၺႃးဝႃႈထုၵ်ႇႁဵတ်းႁၢႆႉၸႃႉၼၼ်ႉၶႃႈၼႃႇၼေႃႈ။ ႁႂ်ႈၵႂႃႇတၢင်းသဵၼ်ႈတၢင်းၵတ်းၵတ်းယဵၼ်ယဵၼ် မူႇႁေႃႁိူၼ်းၶဝ်ၵေႃႈ ယႃႇႁႂ်ႈတႅၵ်ႇယႅၵ်ႈၵၼ် ႁႂ်ႈပဵၼ်ၼႃႈႁိူၼ်းမူၼ်းၵႂႃႇၼႆ ၼၼ်ႉၵေႃႈ ဢၼ်ပဵၼ်ၵေႃႉပဵၼ်ပေႃႈမႄႈၸိူဝ်းၼႆႉၵေႃႈ တေမီးပုၼ်ႈၽွၼ်းဝႃႈ ၶဝ်ႈၵႄႈလိတ်ႈပၼ် ၶဝ်ႈၸွႆႈထႅမ်ပၼ် တေပဵၼ်ၸိူင်ႉၼၼ်ၶႃႈဢေႃႈ။